မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 4 မူင်း 45 ၼႃးထီးၶႃႈ ၼႂ်းမိူင်းၸိုင်ႈထႆး ၵေႃႈမႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၵေႃႈဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးဢုပ်ႇမႃးလၢတ်ႈ လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၼေႃႈ ၼင်ႇႁိုဝ် ပီႈၼွင်ႉၸၢဝ်းၶိူဝ်း မိူင်းသူၼ်လႆ ၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း လႄႈ ၸၢဝ်းလူၵ်ႈၼေႃႈ တေလႆႈႁူႉလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ဢၼ်ပဵၼ်ယူႇယၢမ်းလဵဝ်ၼႆႉၼေႃႈ တီႈၼႂ်းမိူင်းသၼ်လွႆ ၸိုင်ႈတႆးၶႃႈ ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၼင်ႇၶႃႈၸၢႆးၼုမ်ႇ လႆႈဢွၵ်ႇမႃးတိုၵ်းသူၼ်း ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆ ၸိုင်ႈတႆးၶႃႈ ႁႂ်ႈဢွၼ်ၵၼ်ဢွၵ်ႇမႃးလၢတ်ႈ လွင်ႈမိူင်းတႆးၶႃႈ လၢႆလၢႆၽႃႇသႃႇၼႆႉၼေႃႈ ဝႃႈတေပဵၼ် ၽႃႇသႃႇထႆးၵေႃႈလီ ၽႃႇသႃႇတၢင်ႇပရထဵတ်ႈၵေႃႈလီၶႃႈ ၼင်ႇႁိုဝ်ပိူၼ်ႈတေလႆႈႁူႉၶၢဝ်ႇ ၼႂ်းဝၢၼ်ႈၼႂ်းမိူင်းႁဝ်းၶႃႈၼႆႉၶႃႈၼေႃႈ။ သင်ဝႃႈႁဝ်းၶႃႈ ဢမ်ႇလၢတ်ႈၽႃႇသႃႇတၢင်ႇပရထဵတ်ႈၼႆႉၶႃႈၼေႃႈ ႁဝ်းၶႃႈလၢတ်ႈၵႂၢမ်းတႆးႁဝ်းၶႃႈၵူၺ်း ဢၼ်ၼႆႉ ဝူၼ်ႉဝႃႈ တေပိုၼ်ၽႄႈ လွင်ႈမိူင်းသၼ်လွႆ ၸိုင်ႈတႆးႁဝ်းၶႃႈ လႆႈၵႂႃႇဢမ်ႇၼမ်ၼႆႉၼေႃႈ။ ၵွပ်ႈဝႃႈ မၼ်းၵေႃႈတေလႆႈပိုၼ်ၽႄႈပၼ် ပီႈၼွင်ႉတႆးႁဝ်းၶႃႈၵူၺ်းၼႆႉၼေႃႈ ၸၢဝ်းၶိူဝ်းပိူၼ်ႈလႄႈ ၸၢဝ်းလူၵ်ႈ တေဢမ်ႇလႆႈႁူႉၸွမ်းၼႆႉၼေႃႈ။ ဢၼ်ၼႆႉၶႃႈ ၶႂ်ႈယွၼ်းတိုၵ်းသူၼ်းထိုင် ပီႈၼွင်ႉတႆးႁဝ်းၶႃႈ တီႈဢၼ်မီးၼမ်ႉၵတ်ႉတၢင်းၶႅၼ်ႇၼႆႉၼေႃႈ တီႈဢၼ်ႁတ်းႁၢၼ်ၼႆႉၼေႃႈ တႃႇတေဢွၵ်ႇမႃးလၢတ်ႈလွင်ႈ ဝၢၼ်ႈလွင်ႈမိူင်းၼႆႉ လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ ႁဝ်းၶႃႈယႃႇပေၵူဝ်ယဝ်ႉၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ ပဵၼ်ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆး ၵၢပ်ႈပၢၼ်မႂ်ႇၶႃႈ ဝၼ်းမိူဝ်ႈလဵဝ်ၼႆႉၼေႃႈ မၼ်းမိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူႇမၢၼ်ႇၼၢႆးယႃႈႁဝ်းၶႃႈၼၼ်ႉယဝ်ႉၼႆႉၼေႃႈ ႁဝ်းၶႃႈလူဝ်ႇလႆႈ ဢွၼ်ၵၼ်လုၵ်ႉမႃးတေႃႇသူႈၽူႈၶဵၼ်ယဝ်ႉၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇဝၢၼ်ႈလႂ် ဢမ်ႇဝႃႈယူႇဝႆႉမိူင်းလႂ် ဢမ်ႇဝႃႈယူႇဝႆႉတီႈလႂ်ၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ၼႆႉၼေႃႈ သေလႄႈ ဢွၼ်ၵၼ်ဢွၵ်ႇမႃးတိုၵ်းသူၼ်း ပီႈၼွင်ႉတႆးႁဝ်းၶႃႈ ႁႂ်ႈဢွၼ်ၵၼ် ဢွၵ်ႇမႃးတေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ဢၼ်ၼႆႉၶႃႈ ၸွႆႈၵၼ်မၼ်းတေလီတႄႉတႄႉၼႆႉၼေႃႈ ႁဝ်းၶႃႈ ၸွႆႈၵၼ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၵေႃႉလႄႈၵူႈၵူၼ်းၼႆႉၼေႃႈ တီႈဢၼ်ၵိူတ်ႇၼိူဝ်ၽႅၼ်ႇလိၼ်ၸိုင်ႈတႆးၵေႃႈလီ ဢမ်ႇလႆႈၵိူတ်ႇၼိူဝ်ၽႅၼ်ႇလိၼ်ၸိုင်ႈတႆးၵေႃႈ ပေႃးဝႃႈပဵၼ်ၵူၼ်းတႆးၼႆႉၵေႃႈ မီးၼႃႈတီႈပုၼ်ႈၽွၼ်း ယူႇႁင်းၽႂ်ႁင်းမၼ်းၼႆႉၼေႃႈ ဢမ်ႇၸႂ်ႈၼႃႈတီႈပုၼ်ႈၽွၼ်း ၵေႃႉလႂ်ယဝ်ႉၵေႃႉၼိုင်ႈၶႃႈ။ ဢမ်ႇၸႂ်ႈၼႃႈတီႈပုၼ်ႈၽွၼ်း တပ်ႉသိုၵ်းၸိုင်ႈတႆးႁဝ်းၶႃႈၵူၺ်း ဢမ်ႇၸႂ်ႈၼႃႈတီႈပုၼ်ႈၽွၼ်း ပႃႇတီႇၵၢၼ်မိူင်းႁဝ်းၶႃႈၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ မီးၼႃႈတီႈပုၼ်ႈၽွၼ်း ယူႇႁင်းၽႂ်ႁင်းမၼ်းၶႃႈ။ ဢၼ်ၼႆႉ တေပၢၵ်ႈပႅတ်ႈၵေႃႈဢမ်ႇလႆႈၼႆႉၼေႃႈ။ ပိူၼ်ႈဝႃႈမႃး ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေလႆႈတိူဝ်ႉၸႂ်မွင်ၸႂ်ယူႇမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၶႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ သိုၵ်းမၢၼ်ႈလၢတ်ႈဝႃႈ ၶၢဝ်းတၢင်းၸမ် 1 လိူၼ် ပဵၼ်ပၢင်တိုၵ်းၵၼ်တင်း RCSS/SSA ၼမ်လိူဝ်ပိူၼ်ႈလႄႈ သိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းတိုၵ်းထႅင်ႈ ဝႃႈၼႆ။ လွင်ႈတူင်ႉၼိုင်သိုၵ်း ၵိုတ်းတိုၵ်းၽၢႆႇလဵဝ် ၶွင်သိုၵ်းမၢၼ်ႈ သဵင်ႈမူတ်း မိူဝ်ႈလိူၼ်ထူၼ်ႈ 10 2020 ယဝ်ႉသေ သိုၵ်းမၢၼ်ႈ သိုပ်ႇတေႃႇဢႃႇယု တႃႇၶၢဝ်းတၢင်း 1 လိူၼ်လႄႈ ဢွင်ႈတီႈဢၼ်မီးသိုၵ်းရၶႅင်ႇ AA တူင်ႉၼိုင် တီႈၼႂ်းမိူင်းရၶႅင်ႇ ဢိၵ်ႇတင်း ၼႂ်းၸႄႈဝဵင်းပလႅတ်ႉဝႃႉ မိူင်းၶျၢင်းၼၼ်ႉ ဢမ်ႇလႆႈၵိုတ်းတိုၵ်းသင် ၼႆယဝ်ႉ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 10 2020 လိူၼ် 11 မႂ်ႇ 14 ၶမ်ႈ ပီတႆးၵေႃႈ 2114 ၼီႈ သိုၵ်းမၢၼ်ႈပိုၼ်ၽၢဝ်ႇၵႂႃႇဝႃႈ တေသိုပ်ႇၵိုတ်းလိုဝ်ႈလွင်ႈတူင်ႉၼိုင်သိုၵ်း ၵိုတ်းတိုၵ်းၽၢႆႇလဵဝ်ထႅင်ႈ တႃႇၶၢဝ်းတၢင်း 1 လိူၼ် တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 11 ထိုင် ဝၼ်းထီႉ 30 လိူၼ်ထူၼ်ႈ 11 သေ ဢွင်ႈတီႈဢၼ်မီးၸုမ်းၵေႃႇၵၢၼ်ႁၢႆႉ တူင်ႉၼိုင်ယူႇသဝ်းဝႆႉၼၼ်ႉ ဢမ်ႇၵိုတ်းတိုၵ်းလႄႈ မိူၼ်မိူဝ်ႈၵူႈပွၵ်ႈၵူၺ်း ၼႆယဝ်ႉ။ ၸွမ်ႁၢၼ် ၸေႃႇမိၼ်းထုၼ်း ၵေႃႉပဵၼ်ႁူဝ်ပဝ်ႈၽၢႆႇပိုၼ်ၽၢဝ်ႇသိုၵ်းမၢၼ်ႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႃႈ ၼႂ်းပၢင် သပ်းလႅင်းၸႅင်ႈၶၢဝ်ႇ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 10 2020 ၼၼ်ႉဝႃႈ တင်ႈတႄႇဝၼ်းထီႉ 23 ထိုင်ဝၼ်းထီႉ 20 လိူၼ်ထူၼ်ႈ 10 ပဵၼ်ပၢင်တိုၵ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA တင်းၼမ် 30 ပၢင်တိုၵ်း MNDAA TNLA ႁူမ်ႈၵၼ်ယိုဝ်း 10 ပွၵ်ႈ TNLA ၸုမ်းလဵဝ် သမ်ႉမီးယူႇပႅတ်ႇပွၵ်ႈ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈႁူဝ်ပဝ်ႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ၼၼ်ႉ ၽၢႆႇသိုၵ်းမၢၼ်ႈ ဢမ်ႇဢဝ်မႃးလၢတ်ႈၸွမ်းသင်။ လွင်ႈသိုၵ်းမၢၼ်ႈ တင်ႈၸႂ်ယိုဝ်းမၢၵ်ႇလူင်ၶဝ်ႈဝၢၼ်ႈသေ တိူဝ်ႉၸပ်းၵူၼ်းမိူင်း ႁိူၼ်းလႄႈ သွၵ်ႈတဝ်ယႃႉဢဝ်လၢႆၶူဝ်းၶွင်ၵူၼ်းမိူင်း ဢိၵ်ႇတင်း ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ၼႂ်းမိူင်းႁူမ်ႈတုမ် ၸိူဝ်းၼၼ်ႉၼႃႇ သိုၵ်းမၢၼ်ႈ ဢမ်ႇလၢတ်ႈသင်ၸွမ်းမိူၼ်ၵၼ်။ သိုဝ်ႇၶၢဝ်ႇ RFA ဢွၵ်ႇဝႆႉဝႃႈ တင်ႈတႄႇလိူၼ် 2018 ထိုင် လိူၼ်ထူၼ်ႈ 10 2020 သိုၵ်းသွင်ၽၢႆႇ ပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈမိူင်းရၶႅင်ႇ လႄႈ မိူင်းၶျၢင်းသေ မီးၵူၼ်းမိူင်း ၸိူဝ်းဢမ်ႇမီးတၢင်းၽိတ်းသင် လႆႈတၢႆ ယွၼ်ႉပၢင်တိုၵ်း ၵႂႃႇယဝ်ႉ 303 ၵေႃႉ၊ မၢတ်ႇၸဵပ်းထႅင်ႈ 681 ၵေႃႉ ၼႆယဝ်ႉ။ ၼႂ်းၶၢဝ်းတၢင်း ၵိုတ်းလွင်ႈတူင်ႉၼိုင်သိုၵ်း ၵိုတ်းတိုၵ်းၽၢႆႇလဵဝ် ၶွင်သိုၵ်းမၢၼ်ႈ ပွၵ်ႈၵမ်းၼႆႉၵေႃႈဝႃႈ သိုၵ်းမၢၼ်ႈ တေဢမ်ႇပိုတ်ႇၼႃႈသိုၵ်းၸူး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းထႅင်ႈ ၼႆၼၼ်ႉၼႃႇ ဢမ်ႇမီးၽႂ်ၸုမ်းလႂ် ႁတ်းႁၢပ်ႇလၢတ်ႈမိူၼ်ၵၼ်ၼႃႇ။ ၼႂ်းဝူင်ႈဝၢင်းၼႆႉၵူၺ်းၼင်ႇၵဝ်ႇ ပိုၼ်ႉတီႈဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၵုမ်းၵမ်ဝႆႉ လၢႆလၢႆပိုၼ်ႉတီႈၼၼ်ႉၼႃႇ သိုၵ်းမၢၼ်ႈ လၢႆလၢႆတပ်ႉၵွင် ၶဝ်ႈၵႂႃႇတူင်ႉၼိုင်လႄႈ ၵူၼ်းမိူင်းၵေႃႈ ပဵၼ်ပၢင်တိုၵ်းသေ ႁၢမ်းသုၼ်ႇတွတ်ႈ ၶႅပ်းၵၢင်ၸႂ် ၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ၵိုတ်းတိုၵ်းသိုၵ်းမၢၼ်ႈၼႆႉၼေႃႈ၊ ၵိုတ်းတိုၵ်းၽၢႆႇလဵဝ် တီႈဢၼ်သိုၵ်းမၢၼ်ႈလၢတ်ႈမႃးယူႇတႃႇသေႇၼႆႉၼေႃႈ၊ လၢတ်ႈဝႃႈ မူတ်းသဵင်ႈၵႂႃႇယဝ်ႉသေတႃႉ ၼႂ်းမိူဝ်ႈဝၼ်းထီႉ 30 လိူၼ်ထူၼ်ႈ 10 2020 ၶႃႈ ၵူၺ်းလႆႈသိုပ်ႇတေႃႇဢႃႇယု ၵိုတ်းပၢင်တိုၵ်းၵႂႃႇထႅင်ႈ 1 လိူၼ်ၼႆႉၼေႃႈ၊ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 11 ထိုင်ဝၼ်းထီႉ 30 ပဵၼ်ၶၢဝ်းတၢင်းထႅင်ႈ 1 လိူၼ် ဝႃႈၼႆၶႃႈ။ ၵူၺ်း သိုၵ်းမၢၼ်ႈၵိုတ်းပၢင်တိုၵ်းၽၢႆႇလဵဝ်သေတႃႉၼႆႉၶႃႈၼေႃႈ ဢမ်ႇမီးၽႂ်ႁပ်ႉႁွင်းလႆႈဝႃႈ သိုၵ်းမၢၼ်ႈတေဢမ်ႇပိုတ်ႇပၢင်တိုၵ်းၸူး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းထႅင်ႈၶႃႈ။ ဢၼ်ၼႆႉၵေႃႈ ယုမ်ႇၸႂ်လႄႈ ဝႆႉၸႂ်ဢမ်ႇလႆႈၼႆႉၼေႃႈ။ လွင်ႈသိုၵ်းမၢၼ်ႈၶဝ် ပိုၼ်ၽၢဝ်ႇယူႇၵူႈလိူၼ်ၶႃႈ ၵူၺ်းပိုတ်ႇပၢင်တိုၵ်းယူႇၵူႈလိူၼ်မိူၼ်ၵၼ်ၼႆႉၼေႃႈ။ ဝႃႈတေပဵၼ်ပၢင်တိုၵ်း တင်းတပ်ႉသိုၵ်းၸိုင်ႈတႆးၶႃႈ RCSS ၼႂ်းၶၢဝ်းတၢင်း 1 လိူၼ်ၵူၺ်းၼႆႉၼေႃႈ ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၸိုင်ႈတႆး RCSS လႄႈ သိုၵ်းမၢၼ်ႈၼႆႉ ၼမ်လိူဝ်သေပိူၼ်ႈၶႃႈ တီႈသိုၵ်းမၢၼ်ႈပိုတ်ႇပၢင်တိုၵ်းၸူးၼႆႉၼေႃႈ တင်းတပ်ႉသိုၵ်းၸိုင်ႈတႆး RCSS ၼမ်သေပိူၼ်ႈၼႆႉ ၼႂ်းၶၢဝ်းတၢင်း 1 လိူၼ်ၵူၺ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ တေလႆႈႁၼ်ဝႃႈ ၵၢၼ်တီႈႁဝ်းၶႃႈဢွၵ်ႇၶၢဝ်ႇၼၼ်ႉၼႆႉၼေႃႈ မၼ်းလမ်ႇလွင်ႈလႄႈ မၼ်းပဵၼ်လွင်ႈယႂ်ႇတႄႉတႄႉၶႃႈ။ မိူၼ်ၼင်ႇ ဢၼ်ၼႆႉၵေႃႈပဵၼ် ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈၼႆႉၼေႃႈ ဢွၵ်ႇမႃးလၢတ်ႈၶၢဝ်ႇၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပိုၼ်ၽႄႈၵႂႃႇၵူႈဝၢၼ်ႈ ယဝ်ႉၵေႃႈၵူႈမိူင်း ဢမ်ႇၸႂ်ႈဝႃႈၼႂ်းမိူင်းမၢၼ်ႈၵူၺ်းၼႆႉၼေႃႈ ၵႂႃႇထိုင်ၼႂ်းၵမ်ႇၽႃႇ ၵႂႃႇထိုင်ၵူႈတီႈၵူႈဝၢၼ်ႈ ယဝ်ႉၵေႃႈၵူႈမိူင်းၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၽၢႆႇၶၢဝ်ႇမၢၼ်ႈၶဝ်ၼႆႉၼႆႉၼေႃႈ ပိူၼ်ႈတေမီးၽၢႆႇတၢင်ႇပရထဵတ်ႈမိူၼ်ၵၼ်ၶႃႈ။ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း တီႈဢၼ်ပဵၼ် ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ ဢွၵ်ႇမႃးလၢတ်ႈၶႃႈ။ ၵမ်းၼႆႉပိူၼ်ႈ ၽၢႆႇၶၢဝ်ႇတၢင်ႇပရထဵတ်ႈ ပိူၼ်ႈၵေႃႈတေဢဝ်ၵႂႃႇလၢတ်ႈပၼ်ၵႂၢမ်းၼႆႉၶႃႈ ပဵၼ်ၽႃႇသႃႇတၢင်ႇပရထဵတ်ႈထႅင်ႈၵမ်းၼိုင်ႈၶႃႈ။ ဢၼ်ၼႆႉၶႃႈ ပိူၼ်ႈၵေႃႈတေလႆႈႁူႉ ယဝ်ႉၵေႃႈလႆႈႁၼ် လွင်ႈသိုၵ်းမၢၼ်ႈ ပိုၼ်ၽၢဝ်ႇၵႂႃႇဝႃႈ တေၵိုတ်းပၢင်တိုၵ်းၽၢႆႇလဵဝ်ထႅင်ႈ 1 လိူၼ် ဢၼ်ဝႃႈၼၼ်ႉၶႃႈ။ ဢၼ်ၼႆႉပဵၼ်ပိုၼ်ၽၢဝ်ႇ တီႈဢၼ်ပႅတ်ႉလႅၼ် ပီႈၼွင်ႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ၸၢဝ်းလူၵ်ႈလႄႈ ၼႂ်းၵမ်ႇၽႃႇၼႆႉၼႆႉၼေႃႈ ပိူၼ်ႈၵေႃႈတေဝူၼ်ႉဝႃႈ ဢေႃႈ သိုၵ်းမၢၼ်ႈၵိုတ်းပၢင်တိုၵ်းၵႂႃႇထႅင်ႈ 1 လိူၼ် ဢၼ်ၼႆႉ ပိူၼ်ႈဢမ်ႇမႃးႁူႉလႄႈ ဢမ်ႇမႃးႁၼ်ၸွမ်းၼႂ်းမိူင်းႁူမ်ႈတုမ် လႄႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ပိူၼ်ႈၵေႃႈတေယုမ်ႇယူႇၶႃႈ ၵွပ်ႈဝႃႈပိူၼ်ႈဢမ်ႇလႆႈႁူႉလႄႈ လႆႈႁၼ်ၼႆႉၼေႃႈ ပိူၼ်ႈဢမ်ႇလႆႈမႃးႁၼ်ၸွမ်းၶႃႈ။ ဢေႃႈၶႃႈ မၼ်းပဵၼ်ဝႆႉၸိူင်ႉၼၼ်ၼႆၼေႃႈ။ ၵၢၼ်တီႈႁဝ်းၶႃႈဢွၵ်ႇၶၢဝ်ႇၼၼ်ႉ တေလႆႈဝႃႈ လွင်ႈယႂ်ႇတႄႉတႄႉၶႃႈ ဝၼ်းမိူဝ်ႈၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႆၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ သွင်မူႇ ယဝ်ႉၵေႃႈ သွင်ၸုမ်း ဢမ်ႇဝႃႈတေပဵၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ SP ဝၢၼ်ႈႁႆးၼႆၼေႃႈ ၼႃႈပၢင်လိူၵ်ႈတင်ႈၼႆႉ လိူဝ်ၶၢဝ်းယၢမ်း ထႅင်ႈဢမ်ႇႁိုင်ယဝ်ႉၼႆၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 2 ထႅင်ႈ 6 ဝၼ်းၵူၺ်းၼႆၼေႃႈ လွင်ႈပၢင်တိုၵ်းၼႆႉၵေႃႈ ထုၵ်ႇလီလႆႈ ဝႄႈဝႆႉၵွၼ်ႇၼႆၼေႃႈ ယႃႇၵွႆႈပဵၼ်ပၢင်တိုၵ်းၼႆၼေႃႈ။ ၵွပ်ႈဝႃႈ ၸမ်ပၢင်လိူၵ်ႈတင်ႈၼႃႇယဝ်ႉၼႆၼေႃႈ။ ပၼ်ပၢင်လိူၵ်ႈတင်ႈယဝ်ႉတူဝ်ႈလီငၢမ်း ဢၼ်ၼႆႉ ၸင်ႇၵွႆႈဝႃႈၵၼ်ထႅင်ႈမႂ်ႇႁႃႉ ပဵၼ်ဝႆႉၸိူင်ႉၼၼ်ၼႆၼေႃႈ။ သင်ဝႃႈပၢင်တိုၵ်း မီးထႅင်ႈၼႂ်းမိူင်းသၼ်လွႆၸိုင်ႈတႆးၶႃႈ ၼႆၼၼ်ႉၼႆၼေႃႈ သိုၵ်းမၢၼ်ႈၶဝ် တေဢမ်ႇပၼ်ၸတ်းႁဵတ်း ပၢင်လိူၵ်ႈတင်ႈ လိူဝ်ပၢင်တွတ်ႇၶႅပ်းၵၢင်ၸႂ်ပၼ် ၽူႈတႅၼ်းၽွင်းႁဝ်းၶႃႈၵေႃႈ ၸၢင်ႈပဵၼ်လႆႈၶႃႈ။ ႁဝ်းၶႃႈလႆႈႁၼ်မႃးယဝ်ႉ မိူၼ်ၼင်ႇတီႈမိူင်းၵိုင်လႄႈ ၵျွၵ်ႉမႄး ၸႃႉၵႂႃႇၸိူဝ်းၼႆႉၶႃႈ။ သင်ဝႃႈၶႂ်ႈပဵၼ်ပၢင်တိုၵ်းၼႆ လူဝ်ႇလႆႈမိူဝ်းတိုၵ်းၼႂ်းမိူင်းမၢၼ်ႈၶႃႈ ဝၼ်းမိူဝ်ႈၼႆႉ။ သင်ဝႃႈႁဝ်းတိုၵ်းၼႂ်းမိူင်းမၢၼ်ႈၼၼ်ႉၼႆ မၼ်းပဵၼ်သင်ၶႃႈ ၵွပ်ႈဝႃႈမၼ်းၸႂ်ႈဝၢၼ်ႈမိူင်းႁဝ်းၼႆႉၼေႃႈ။ သင်ဝႃႈတေမႃးတိုၵ်းၼႂ်းမိူင်းႁဝ်းၼၼ်ႉ ဝၼ်းမိူဝ်ႈၼႆႉ ဝူၼ်ႉဝႃႈထုၵ်ႇလီၵိုတ်းလိုဝ်ႈဝႆႉသေၵွၼ်ႇၼႆၼေႃႈ။ ၵွပ်ႈဝႃႈပၢင်လိူၵ်ႈတင်ႈၸမ်မႃးၼႃႇယဝ်ႉၶႃႈ။ လိူဝ်ၶၢဝ်းယၢမ်းထႅင်ႈ 6 ဝၼ်းၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဝႃႈထုၵ်ႇလီပဵၼ်ၸိူင်ႉၼၼ်ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈၸၢႆးတေ ယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ်ၶၢဝ်ႇၶႃႈ ၸၢႆးယုၼ်းၼႆႉၵေႃႈ ၸွႆႈသျႄးပၼ် ပိုၼ်ၽႄႈပၼ်ၼမ်ၼမ်ၶႃႈၼႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယူႇဝၢၼ်ႈလႂ်မိူင်းလႂ်ၼႆၵေႃႈ တေလႆႈႁူႉလႆႈႁၼ်ၼႆၼေႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ဢမ်ႇသျႄး ဢမ်ႇပိုၼ်ၽႄႈၼႆၼေႃႈ ၵေႃႈမိူၼ်ၼင်ႇႁဝ်းၶႃႈ ဢွၵ်ႇၶၢဝ်ႇ မိူၼ်ႁဝ်းၶႃႈလၢတ်ႈၵႂၢမ်းတႆးလၢႆၵူၺ်းၼႆၼေႃႈ ႁဝ်းၶႃႈဢမ်ႇလၢတ်ႈပႃး ၵႂၢမ်းၸၢဝ်းၶိူဝ်းပိူၼ်ႈၼႆၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႆႉၸိူင်ႉၼၼ်ၶႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ၸွႆႈသျႄး ၸွႆႈပိုၼ်ၽႄႈပၼ်ၼႆၵေႃႈ ပိူၼ်ႈၵေႃႈတေလႆႈႁူႉလႆႈႁၼ်ၼမ် ၶၢဝ်ႇတႆးႁဝ်းၶႃႈၼႆၼေႃႈ။ ဢေႃႈၶႃႈ တႄႇဝၼ်းမိူဝ်ႈၼႆႉၵေႃႈ ယွၼ်းမႂ်ႇသုင်ၶႃႈ။